မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၸဝ်ႈၵွၼ်းဝတ်ႉတီႈၼိုင်ႈ ထုၵ်ႇၺႃးတီႉၺွပ်းၵုမ်းတူဝ် ဝၢႆးလင်သေ ၵူၼ်းဝၢၼ်ႈတိူင်ႇလၢတ်ႈဝႃႈ မီးလွင်ႈၵဵဝ်ႇၶွင်ႈတင်း ယႃႈမဝ်းၵမ်။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇ ႁူမ်ႈၵၼ်သေၵေႃႈ ၶဝ်ႈလွမ်ႉႁွပ်ႈလႄႈ ၵူတ်ႇထတ်း တီႈဝတ်ႉမႆႉလၢၼ်း ၸႄႈဝဵင်းပၢင်မၢၵ်ႇၽႃ ၸႄႈတွၼ်ႈမႄႈႁွင်ႈသွၼ် ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ ဝႃႈ ၸဝ်ႈၵွၼ်းဝတ်ႉပႃးၼႆႉၼႆႉ မီးလွင်ႈႁဵတ်းတၢင်းသၢင်ႈဢၼ်ပႅၵ်ႇပႅၵ်ႇပိူင်ပိူင်ဝႆႉ မီးလွင်ႈၵဵဝ်ႇၶွင်ႈတင်း ယႃႈမဝ်းၵမ်ၼႆၶႃႈဢေႃႈ သႅၼ်းႁႄႇရူဝ်ႇဢိၼ်ႇၼႆၶႃႈ သွၼ်ႈဝႆႉယူႇဝႃႈသင်ဝႃႈၸိူဝ်းၼႆႉ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈထတ်းၶႃႈ။ ပေႃးဝႃႈၶဝ်ႈထတ်းႁေၵေႃႈ ႁၼ်သၢၵ်ႈသေႇလၵ်းထၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၸဝ်ႈၼၼ်ႉၶႃႈ သူင်ႇၵႂႃႇ မိူၼ်ၸိူင်ႉဝႃႈ ၶပ်းၶိုင်ထၢၵ်ႈလူင်းၵျွင်း ႁဵတ်းၸိူင်ႉၼႆဢေႃႈ။ ပေႃးဝႃႈထၢၵ်ႈယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵုမ်းတူဝ် ႁေၵေႃႈ ၶူဝ်းၶွင်တင်းမူတ်း ဢၼ်ႁူပ်ႉထူပ်းႁၼ်ပႃးလႆႈၸိူဝ်းၼၼ်ႉၼႆ သူင်ႇၵႂႃႇတီႈႁူင်းပလိၵ်ႈပၢင်မၢၵ်ႇၽႃ ပိူဝ်ႈတႃႇၶပ်းၶိုင်ၵၢၼ် ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၼႆႉတႄႉၵေႃႈ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈယႃႈမဝ်းၵမ် ဢၼ်ဝႃႈၼၼ်ႉယဝ်ႉၶႃႈ။ လွင်ႈတူင်ႉၼိုင် ၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ ပိူဝ်ႈတႃႇတေပၵ်းတႃတူၺ်း လွင်ႈတူင်ႉၼိုင် ၵဵဝ်ႇလူၺ်ႈလွင်ႈယႃႈမဝ်းၵမ်လႄႈ ပိူဝ်ႈတႃႇတေၵႅတ်ႇၵင်ႈ ၽေးၶဵၼ်ယႃႈမဝ်းၵမ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၾၢႆႇၼိုင်ႈၵေႃႈ ပိူဝ်ႈတႃႇႁဵတ်းသၢင်ႈ ဝၢႆးလင်သေ ၵူၼ်းဝၢၼ်ႈၵူၼ်းမိူင်းၶဝ် တိူင်ႇလၢတ်ႈမႃး ၼင်ႇႁိုဝ်ၵူၼ်းမိူင်းၶဝ် သမ်ႉပေႃးတေမီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉသထႃႇၼီႇ ႁူင်းပလိၵ်ႈၼေႃႈ တေလႆႈဝႃႈ ႁူင်းပလိၵ်ႈပၢင်မၢၵ်ႇၽႃ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ တီႈၼႂ်းမိူင်းထႆးၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင် ၽူႈၵဵဝ်ႇၶွင်ႈၶဝ်ၼႆႉ ပိူၼ်ႈၵေႃႈလႆႈဢွၵ်ႇၶေႃႈပူင်မႃးၶႃႈၼႃႇ ႁႂ်ႈလႆႈၶဵင်ႈၶႅင်ၵူတ်ႇထတ်း ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၼႆႉ တႄႉတႄႉဝႃႈဝႃႈၵႂႃႇ ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ ဢေႃႈ ၸဝ်ႈပဵၼ်ၵူၼ်းမိူင်းလႂ်ၶႃႈၼေႃႈ ၼႆၼေႃႈ။ လွင်ႈဝႃႈ ၸဝ်ႈပဵၼ်ၵူၼ်းၶိူဝ်းလႂ်မိူင်းလႂ်တႄႉၵေႃႈ ၶႃႈၵေႃႈတူၺ်းၼႂ်းသိုဝ်ႇၶၢဝ်ႇထႆး လၢႆလၢႆႁွင်ႈၵၢၼ်ယဝ်ႉ ဢမ်ႇႁၼ်ပိူၼ်ႈတႅမ်ႈပႃးၶႃႈၼႃႇ။ ၵူၺ်းၼႃႇ ပီႈၼွင်ႉၶႃႈ ၾၢင်ႉတူၺ်း ၸွမ်းတူဝ်ၸွမ်းၶိင်းလႄႈ ၸွမ်းၶႅၼ်မၼ်းၸဝ်ႈၼႆၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ ပဵၼ်ၵူၼ်းၶိူဝ်းလႂ် သင်သင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ယႃယွမ်းၼမ်ႉၼၵ်း ၸၢင်ႈပဵၼ်ၽေး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈ ႁူင်းၵၢၼ်ႁဵတ်းဢွၵ်ႇယႃလူတ်းယွမ်းၼမ်ႉၼၵ်း ဢၼ်တူႉဢၼ်ပွမ်မၼ်း မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇတၢင်းၽူႈမီးပုၼ်ႈၽွၼ်းထႆး လႆႈၶဝ်ႈၵႂႃႇၵူတ်ႇထတ်း ႁူင်းၵၢၼ်သွင်ဢွင်ႈ တီႈၼႂ်းပိုၼ်ႉတီႈ ဢိူင်ႇပၢင်းမႄႈၼၢင်း ၸႄႈဝဵင်းပၢင်ယႂ်ႇ ၸႄႈတွၼ်ႈၼူၼ်းထပူႇရီႇသေ ဢွင်ႈတီႈထီႉၼိုင်ႈၼၼ်ႉၶႃႈ ၵူတ်ႇထတ်းထူပ်းႁၼ် သၢၼ်ၶေႇမီႇ ဢၼ်ၸႂ်ႉဢိတ်ႇဢွၵ်ႇယႃ လႄႈ ၶိူင်ႈၵမ်ႉၵႅမ် ဢၼ်ၸႂ်ႉတိုဝ်းၼႂ်းၵၢၼ်ဢိတ်ႇဢွၵ်ႇယႃ လူတ်းယွမ်းၼမ်ႉၼၵ်းထႅင်ႈ လၢႆလၢႆမဵဝ်းသေယဝ်ႉၵူၺ်း ဢမ်ႇၵႃး တီႉၺွပ်းလႆႈပႃး ၵူၼ်းတူၺ်းထိုင်ပိုၼ်ႉတီႈ သၢမ်ၵေႃႉ ၸိုဝ်ႈႁွင်ႉဝႃႈ ၶမိၼ်ႇၼွႆႇလိၼ်း ဢႃႇယု 25 ပီ၊ မွင်ႇဢွင်ႇတိၼ်ႇဝိၼ်း ဢႃႇယုလႆႈ 27 ပီ လႄႈ ၸၢႆးသူၺ်ႇဢွင်ႇ ဢႃႇယုလႆႈ 21 ပီ ပဵၼ်ၵူၼ်းမိူင်းႁူမ်ႈတုမ် တင်းသဵင်ႈတင်းမူတ်း ႁဵတ်းၸိူင်ႉၼႆဢေႃႈ။ ဢွင်ႈတီႈထီႉသွင်သမ်ႉ ၵူတ်ႇထတ်းႁၼ် ယႃဢၼ်ဢိတ်ႇဢွၵ်ႇယဝ်ႉလႄႈ ႁၢင်ႈႁႅၼ်းတေသူင်ႇဢွၵ်ႇၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႃႇ မၼ်းၵေႃႈသိုပ်ႇမႃး မိူဝ်ႈလိူၼ်ထူၼ်ႈ 2 ပီ 2026 တီႈပူၼ်ႉမႃး မီးၼၢင်းယိင်းသၢဝ်ၵေႃႉၼိုင်ႈၶႃႈ ယူႇတီႈၼႂ်းဝဵင်းမိူင်းၵွၵ်ႇ ၵုင်းထဵပ်ႈ လႆႈၵိၼ်ယႃလူတ်းယွမ်းၼမ်ႉၼၵ်း ႁေၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၶႃႈ။ ဝၢႆးၼၼ်ႉ ပေႃႈမႄႈပီႈၼွင်ႉမၼ်းၼၢင်းၼႆႉၵေႃႈ လႆႈၵႂႃႇတုၵ်းယွၼ်းတီႈႁူင်းပလိၵ်ႈၶႃႈ ႁႂ်ႈလႆႈၵူတ်ႇသွၵ်ႈႁႃတီႈႁဵတ်းဢွၵ်ႇယႃလူတ်းယွမ်းၼမ်ႉၼၵ်း ဢၼ်တူႉဢၼ်ပွမ်ၼၼ်ႉ ပိူဝ်ႈတႃႇၽဵဝ်ႈမူၺ်ႉပႅတ်ႈ ၼင်ႇႁိုဝ်တၢင်ႇၵေႃႉတၢင်ႇၵူၼ်း တေဢမ်ႇလႆႈႁူပ်ႉၺႃး တေဢမ်ႇလႆႈသိုဝ်ႉမႃးၵိၼ်သေၵေႃႈ လူႉသုမ်းသၢႆၸႂ်ၵႂႃႇထႅင်ႈ ဝႃႈၼႆၶႃႈဢေႃႈ။ ၾၢႆႇတၢင်းၽူႈမီးပုၼ်ႈၽွၼ်းထႆးၶဝ်ၼႆႉၵေႃႈ လၢတ်ႈဝႃႈ ၼႂ်းယႃလူတ်းယွမ်းၼမ်ႉၼၵ်း 10 မဵဝ်းၼၼ်ႉၶႃႈ မၼ်းမီးသၢၼ်ဢၼ်ၸၢင်ႈပဵၼ်ၽေး လႄႈ ပဵၼ်သၢၼ်ၶေႇမီႇ ဢၼ်ယၢမ်ႈၸႂ်ႉပဵၼ် ယႃၶိုၵ်ႉတွၼ်း တွၼ်ႈတႃႇယူတ်းယႃတၢင်းပဵၼ်ပီး ၵူၺ်းတေႃႈလဵဝ်ၼႆ ထုၵ်ႇၵိုတ်းယိုတ်းၵၢၼ်ၸႂ်ႉတိုဝ်းလႄႈ သႂ်ႇသဵၼ်ႈမၢႆပဵၼ် ယႃႈဢၼ်တုမ်ႉတိူဝ်ႉပၢႆးယူႇလီတၢင်းဢွၵ်းဢေႃ ယွၼ်ႉႁဵတ်းႁႂ်ႈဢမ်ႇတွင်ႉမႆႈလႄႈ ဢိမ်ႇဝႆးၼႆသေ မီးၽွၼ်းတုမ်ႉယွၼ်ႈႁၢႆႉႁႅင်းတေႃႇႁူဝ်ၸႂ် တင်းလွတ်ႇလိူတ်ႈ သင်ၵိၼ်ၶဝ်ႈၵႂႃႇၼမ်ႁႅင်းပူၼ်ႉတီႈ ပေႃးဝႃႈၼႆၸိုင် တေႁဵတ်းႁႂ်ႈႁူဝ်ၸႂ်ဝၢႆးသေ လူႉသဵင်ႈသၢႆၸႂ်ၵႂႃႇလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်းတၢင်ႇဝႆႉၼႆၶႃႈ။ ဢေႃႈ ပီႈၼွင်ႉၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၸိူဝ်းၼႆႉ ဢေႃႈ ႁဝ်းၼႆႉၶႂ်ႈယွမ် ၶႂ်ႈတူဝ်ၶိင်းလဝ်ႈၼႆၵေႃႈ သိုဝ်ႉယႃႈဝႃႈသင်ဝႃႈ ႁဵတ်းၸိူင်ႉၼႆမႃးၵိၼ်ၼႆၼႆႉၼေႃႈ။ ပေႃးဝႃႈႁဝ်းၶႃႈၵိၼ်ယႃႈၼမ်ၼႆ လိူဝ်သေဝႃႈမၼ်းတေတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းၶႃႈ တၢင်ႇၸိူဝ်ႉတၢင်ႇမဵဝ်းလႄႈ ၸိူင်ႉၼႆယဝ်ႉၵူၺ်းဢမ်ႇၵႃးၶႃႈၼေႃႈ မၼ်းၵေႃႈသမ်ႉၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇတပ်းတေႃႇတႆ ႁဵတ်းၼႆပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈၼႃႇ။ ၵွပ်ႈၼၼ်လႄႈ ၼႆႉၵေႃႈပဵၼ်လွင်ႈတီႈဢၼ်လီၾၢင်ႉဝႆႉယူႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်း ယွၼ်းဢုပ်ႇပီႈၼွင်ႉႁဝ်းၶႃႈဢိတ်းၼေႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၶူဝ်းၶွင်ဢၼ်တူဝ်ႈဢၼ်ပွမ် ဝူင်ႈဝၢင်းၼႆႉၵေႃႈ ၵႆႉၵႆႉလႆႈငိၼ်းၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈႁၼ်ၶၢဝ်ႇ ႁဝ်းၶႃႈလႆႈထွမ်ႇမႅၼ်ႈၶၢဝ်ႇၼႆ ႁဝ်းၵေႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼႃႇ။ ႁဵတ်းသင်ၼႆ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းဝၢၼ်ႈၼေႃႈ ပေႃးဝႃႈႁဝ်းၶႃႈၶႂ်ႈလႆႈၶူဝ်းၶွင်ဢီႈသင်သေမဵဝ်းမဵဝ်း ၶႂ်ႈလႆႈတၢင်းၵိၼ်သင်သေမဵဝ်းမဵဝ်းၼႆ ႁဝ်းၵေႃႈၶတ်းၸႂ်ၵဵပ်းႁွမ်တွမ်ၸုငိုၼ်းတွင်းသေၵေႃႈသိုဝ်ႉ ပိူဝ်ႈတႃႇလႆႈမႃး ပိူဝ်ႈတႃႇလႆႈၵိၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈလိူၵ်ႈသိုဝ်ႉၺႃးဢၼ်တူဝ်ႈဢၼ်ပွမ်မႃးၼႆလႄႈ ဢလူဝ်း မၼ်းဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ မိူင်းၵူၼ်း ၶူင်းၵၢင်လူင်ၼႆႉ ႁဵတ်းၼႆၼႃႇ။ ၵမ်းၼႆႉ ၶႃႈၵေႃႈမီးၵႂၢမ်းထၢမ်ၶႃႈၼေႃႈဝႃႈ ပေႃးႁဝ်းမႃးတူၺ်းႁူင်းၵၢၼ်ႁူင်းငၢၼ်းပိူၼ်ႈၼႆႉ ပိူၼ်ႈၵေႃႈႁဵတ်းယႂ်ႇႁဵတ်းလူင် ႁဵတ်းၶိုၵ်ႉႁဵတ်းၶႅမ်ႉလူင်ဝႆႉ ၸွင်ႇမႅၼ်ႈၶႃႈ ပႃးၸဵမ်ၶိူင်ႈၸၢၵ်ႈၶိူင်ႈၸႂ်ႉႁဵတ်းၼႆ။ ၵူၺ်းၼႃႇဝႃႈ ႁဵတ်းသင်လႄႈ ပိူၼ်ႈဢမ်ႇၶပ်းၶိုင်ႁႂ်ႈမၼ်းပေႃးထုၵ်ႇမႅၼ်ႈႁေၶႃႈၼေႃႈ။ ပေႃးဝႃႈၶပ်းၶိုင်ႁႂ်ႈမၼ်းထုၵ်ႇမႅၼ်ႈ ဝႃႈသင်ဝႃႈၸိူင်ႉၼႆတႄႉၵေႃႈ မၼ်းၵေႃႈတေဢမ်ႇတိူဝ်ႉၶိူၵ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ သမ်ႉမီးၸိူင်ႉၼႆ ႁဝ်းၵေႃႈဢမ်ႇႁူႉဝႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈသင်ၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၼႃႇ ၽူႈႁူႉၶဝ်တႄႉၵေႃႈ မႆႈဢူၵ်းမႆႈၸႂ်ထိုင် ၵူၼ်းဝၢၼ်ႈၵူၼ်းမိူင်း ၵူၼ်းတီႈဢၼ်သိုဝ်ႉၵိၼ် ဝႃႈသင်ဝႃႈၸိူင်ႉၼႆႁဵတ်းၼႆၼႃႇ။ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈလႆႈတၢင်းႁူႉတၢင်းႁၼ်တီႈဝႃႈ ဢမ်ႇဝႃႈႁဝ်းၶႃႈတေၵိၼ် တေႁဵတ်းတေသၢင်ႈဢီႈသင်ၵေႃႈယဝ်ႉၼႆၶႃႈၼေႃႈ ႁဝ်းၼႆႉၵေႃႈ လူဝ်ႇလႆႈၶတ်းၸႂ်ဢဝ်ၶၢဝ်းယၢမ်းသေၵေႃႈ လဵပ်ႈႁဵၼ်း ဝႃႈသင်ဝႃႈၸိူင်ႉၼႆ သေၵေႃႈ ၶပ်းၶိုင်ႁႂ်ႈမၼ်းပေႃးထုၵ်ႇမႅၼ်ႈ ဝႃႈၸိူင်ႉၼႆၼႆႉ မၼ်းတေတိူဝ်းလွတ်ႈၽေးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းသၢင်ႈၵႂႃႇ ပေႃးဝႃႈမၼ်းၸွမ်းပိူင် ပေႃးဝႃႈပိူၼ်ႈၶဝ်ထတ်း ပေႃးဝႃႈပိူၼ်ႈၶဝ်ထတ်းႁႂ်ႈပိူၼ်ႈၽႄႈၼႆၵေႃႈ ယင်းလီၶႃႈၼေႃႈ။ ပေႃးဝႃႈထုၵ်ႇၺႃးသင်ႁႂ်ႈပိၵ်ႉ သႅင်ႇလၢၼ်ႉပႃးၼႆ ၸိူင်ႉၼႆ မၼ်းၵေႃႈတေယိင်ႈၶႅၼ်းယၢပ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းမႃးပွင်ႇလႅင်းပၼ်ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၵၼ် တွင်ႈတၵ်ႉၵၼ်မႃးလႄႈၶႃႈ။ ဢေႃႈ မႂ်ႇသုင်ၶႃႈ။